ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇထႃႈမိုဝ်ႉဝၼ်း ဢမ်ႇၸၢၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႇ ၽိတ်းၵူၼ်းၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွပ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ၸႂ်ပူၵ်းမႃးၶႃႈဢေႃႈ။ သိင်ႇဝႅတ်ႉလွမ်ႉလီ တူဝ်မီးသၢႆၸႂ် ၸင်ႇယူႇလီလွတ်ႈၽေး။ ယႃႇတႅပ်းမႆႉၽဝ်ပႃႇ တႃႇလႆႈလူမ်းမွတ်ႇသႂ်ၵတ်းယဵၼ်၊ တႃႇႁႂ်ႈလႆႈလွတ်ႈၽေးၶဵၼ်သၽႃႇဝ ၽွမ်ႉၵၼ်ပုၵ်ႇတူၼ်ႈမႆႉၼမ်ၼမ်တႃႉ။ မႂ်ႇသုင်ၶႃႈဢေႃႈ၊ တွင်ႈတၢင်းမႂ်ႇသုင်ထိုင် ပီႈၼွင်ႉႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ်ၼႆၶႃႈ တီႈၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ် တၢင်းႁၼ်ၵႂၢင်ႈႁဝ်းၶႃႈ ဝႃႈၼႆသေတႃႉၵေႃႈ ဝၼ်းမိူဝ်ႈၼႆႉတႄႉၵေႃႈ လႆႈႁၢင်ႈႁႅၼ်းမႃး ပဵၼ်တွၼ်ႈလၢႆးၵၢၼ် ဢိၼ်ႇတႃႇဝိဝ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢိၼ်ႇတႃႇဝိဝ်း ၸၢႆးၸိူင်း ဢၼ်တီႈပဵၼ်ၵူၼ်းၼုမ်ႇတႆး မၢဝ်ႇတႆးၼႆၶႃႈၼေႃႈ၊ ပဵၼ်ဝႆႉၸၢႆးၸိူင်း လဵၼ်ၸိူင်း ၼႂ်းၸၼ်ႉၸိုင်ႈမိူင်း ၼႂ်းၵၢၼ်ပၢႆးမွၼ်း ၼႂ်းမိူင်းႁူမ်ႈတုမ်ၶႃႈၼေႃႈ။ ဢၼ်ၼၼ်ႉၵေႃႈ ယိင်းငိုၼ်းႁွမ် လႆႈႁူပ်ႉထူပ်း တွင်ႈထၢမ်ဝႆႉၼႆသေယဝ်ႉလႄႈ ဝၼ်းမိူဝ်ႈၼႆႉၵေႃႈ တေဢဝ်မႃးပိုတ်ႇၽုၺ်ႇပၼ် ပီႈၼွင်ႉႁဝ်းၶႃႈ ငိၼ်းထွမ်ႇၵႂႃႇၸွမ်းၵၼ်ဝႃႈ မီးၸိူင်ႉႁိုဝ်ၽွင်ႈ၊ ၸွင်ႇမီးၽႂ်ပဵၼ်ၽူႈပၼ်ႁႅင်းၽွင်ႈ၊ ၸွင်ႇမီးၽႂ်ႁူႉၸၵ်းၶႃႈၼေႃႈ။ သင်ဝႃႈပႆႇႁူႉၸၵ်းၵေႃႈ တေႁဵတ်းႁိုဝ်ပၼ်ႁႅင်းၽွင်ႈ ၸဵမ်ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ လွင်ႈတၢင်းတီႈဢၼ်လႆႈၶတ်းၸႂ်မႃး လွင်ႈယၢပ်ႇၽိုတ်ႇ ၶေႃႈၶဵင်ႇတႃႉ ၸဵမ်ၸိူဝ်းၼႆႉ လၢႆဢၼ်လၢႆလွင်ႈၵေႃႈ လႆႈႁူပ်ႉထူပ်းဢုပ်ႇဢူဝ်းၵၼ်ဝႆႉယူႇၼႆၶႃႈ။ ၵေႃႈတေဢဝ်မႃးပိုၼ်ၽႄႈပၼ် ပီႈၼွင်ႉႁဝ်းၶႃႈ လႆႈႁပ်ႉငိၼ်းထွမ်ႇၵႂႃႇၸွမ်းၵၼ် တီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉ တီႈတၢင်းႁူင်းပွႆႇသဵင် ၽူႈတွႆႇႁွၵ်ႈ သျၢၼ်းၼိဝ်း ၼႆၶႃႈဢေႃႈ။ မိူဝ်ႈၼႆႉၵေႃႈ ယိင်းငိုၼ်းႁွမ် မႃးတူၵ်းလိုၼ်း ယွၼ်ႉပိူဝ်ႈ ၵေႃႈ ၶိူင်ႈၶွမ်းႁဝ်းၶႃႈ မီးပၼ်ႁႃဢိတ်းဢွတ်းၶႃႈ၊ လႆႈမႃးၵႄႈမႃးၶႆသေယဝ်ႉၵေႃႈ ၶၢဝ်းယၢမ်းၵေႃႈ 10 မူင်းၶိုင်ႈၵႂႃႇၼႆၶႃႈၼေႃႈ။ ႁူပ်ႉထူပ်းၵၼ်ဝၼ်းမိူဝ်ႈၼႆႉတႄႉၵေႃႈ မႅၼ်ႈယူႇၼႂ်းဝၼ်းထီႉ 20 လိူၼ်ထူၼ်ႈ 10 လိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆၶႃႈ။ ပီတႆးႁဝ်းၶႃႈၵေႃႈ 2119 ၼီႈ လိူၼ် 11 လပ်း တီႈၼႂ်းဝၼ်းၸၼ်ၼႆၶႃႈၼေႃႈ။ ႁူပ်ႉထူပ်းၵၼ်ယၢမ်းတွၼ်ႈၵၢင်ၼႂ်ၼႆၶႃႈဢေႃႈ။ ယူႇတီႈလႂ်တၢင်းလႂ်သေ ၶဝ်ႈမႃးထွမ်ႇငိၼ်းပၼ်ႁႅင်းဝႆႉယူႇၼႆၸိုင် တွင်ႈတၵ်ႉမႃးၸွမ်းလႆႈၼႆၶႃႈ။ ယဝ်ႉၵေႃႈ ၸႂ်လၢႆႉၸႂ်သျႄးပၼ်ပႃး ယႂ်ႇၼမ်သေၵမ်းၼႆၶႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ် ၸၢႆးၸိူင်းႁဝ်းၶႃႈလႄႈသင် တီႈတၢင်းႁူင်းပွႆႇသဵင်ႁဝ်းၶႃႈလႄႈသင်ၼႆၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ် မီးၸိူင်ႉႁိုဝ်ၼႆၼၼ်ႉ ႁပ်ႉထွမ်ႇၵႂႃႇၸွမ်းၵၼ်ၼႆၶႃႈ။ ယိင်းငိုၼ်းႁွမ် တေပိုတ်ႇၽုၺ်ႇပၼ်ယၢမ်းတေႃႈလဵဝ်။ သင်ဝႃႈပီႈၼွင်ႉႁဝ်းၶႃႈ ထွမ်ႇငိၼ်းသဵင်ဢမ်ႇပေႃးသႅင်ႈလႅင်းလီ သဵင်သွၼ်ႉ မီးပၼ်ႁႃၸိူင်ႉႁိုဝ်ၵေႃႈ လၢတ်ႈမႃးလႆႈၶႃႈၼေႃႈ။ ယိင်းငိုၼ်းႁွမ်ၵေႃႈ တေၵႄႈၶႆပၼ်ၵႂႃႇၸွမ်းၶႃႈ။ မိူဝ်ႈၼႆႉ တၢင်းတိၵ်ႉထွၵ်ႉတႄႉၵေႃႈ တေဢမ်ႇၸၢင်ႈထွမ်ႇၶႃႈၼေႃႈ၊ ၵေႃႈထွမ်ႇလႆႈတၢင်းၾဵတ်ႉသ်ပုၵ်ႉ လႄႈ တီႈတၢင်းယူႇတုပ်ႉၼႆၶႃႈဢေႃႈ။ မီးၸိူင်ႉႁိုဝ်ၵေႃႈ ၶွမ်းမႅၼ်ႉမႃးလႆႈၼႆၶႃႈ။ ထွမ်ႇငိၼ်းၵႂႃႇၸွမ်းၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢေႃႈ မႂ်ႇသုင်ၶႃႈ။ သုင်ၶႃႈ။ ၶႃႈ ဢွၼ်တၢင်းသုတ်းတႄႉၵေႃႈ ၶႂ်ႈယွၼ်းႁႂ်ႈၵပ်းသိုပ်ႇၼႄႉၼမ်းၸိုဝ်ႈသဵင်ပၼ်ဢိတ်းၶႃႈဢေႃႈ။ ဢေႃႈ ၸိုဝ်ႈၸၢႆးႁွင်ႉဝႃႈ ၸၢႆးၼုမ်ႇၽႃႉၶႃႈဢေႃႈ။ ၸိုဝ်ႈ ဢႃႇတိတ်ႉၼဵမ်းၼႆႉ ႁွင်ႉဝႃႈ ၸဝ်ႈၵေႃႉႁၢၼ်ၶႃႈ။ ၵူၼ်းမၢၼ်ႈၵေႃႈဝႃႈတႄႉ သၵ်ႉၵူႇႁၢၼ်ၶႃႈဢေႃႈ။ ဢေႃႈ ဢေႃႈၶႃႈ။ ဢၼ်ၼႆႉ ၸိုဝ်ႈပၢႆးမွၼ်းၼႆႉ ႁဵတ်းသင်လႄႈ ပဵၼ်လိူၵ်ႈဢၼ်ၼႆႉၶႃႈၼေႃႈ။ ၸိုဝ်ႈဢၼ်ၼႆႉၼႆႉ ပဵၼ်ပႃႈႁဝ်းၶႃႈၼေႃႈ ၵူၼ်းယူႇမိူင်းၵွၵ်ႇၶႃႈ မၼ်းလိူၵ်ႈပၼ်ၶႃႈ ႁႂ်ႈပဵၼ်ၵႂႃႇၵေႃႉႁၢၼ်ႁႄႉ ႁႂ်ႈပဵၼ်ၸိုဝ်ႈပႃႈၸဝ်ႈၶႃႈၼေႃႈ ဝႃႈၸဝ်ႈၵေႃႉႁၢၼ်ၼႆ မၼ်းလိူၵ်ႈပၼ်ၶႃႈ။ ဢၼ်ၼႆႉၵေႃႈ ပဵၼ်တီႈပွင်ႇၶႃႈၼေႃႈ။ ၸႂ်ႈၶႃႈ။ ဢဝ်ၵိုင်ႇၵၢင်မႃးတူၺ်းတႄႉၵေႃႈ ႁူႉဝႃႈတေဢွၵ်ႇသဵင်မဵဝ်းႁိုဝ်ၶႃႈၼေႃႈ။ ၸႂ်ႈၶႃႈ။ ဢဝ်ပဵၼ်ၸိုဝ်ႈၶႄႇၵေႃႈ လူဝ်ႇလူဝ်ႇၶႃႈၼႆ။ ၸႂ်ႈၶႃႈ မၼ်းပဵၼ်ႁၢင်ႈၼႆ ဢၼ်ၼႆႉၼႆႉ မၼ်းႁႂ်ႈမၼ်းမိူၼ်ပိူၼ်ႈၶႃႈ ႁႂ်ႈပိူင်ပိူၼ်ႈဢိတ်းၶႃႈ တႄႇဝႃႈ ႁႂ်ႈလီထွမ်ႇႁႄႉ ႁႂ်ႈမၼ်းပိူင်ပိူၼ်ႈၶႃႈၼႃႇ တႄႇဝႃႈ ပ ႁဝ်းၵေႃႈယွၼ်းလိူၵ်ႈပၼ်ဝႃႈ ၸဝ်ႈၵေႃႇႁၢၼ်ၼႆၶႃႈ။ ပိူဝ်ႈပဵၼ်မၢၼ်ႈ ၽၢႆႇမၢၼ်ႈလႆႈဝႃႈ သၵ်ႉၵူဝ်ႇႁၢၼ်ၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ။ လႆႈႁၼ်ၵူၼ်းပဵၼ်ႁႅင်းၶႃႈၼေႃႈ မိူၼ်ၸိူင်ႉၼႂ်း တိၵ်ႉတွၵ်ႉ ဢႃႈ ၸိူင်ႉၼႆ ၵေႃႈဢွၼ်ၵၼ်လၢတ်ႈဝႃႈ ဢူဝ်း ႁၢင်ႈလီႁၢင်ႈငၢမ်း ဢေႈ ပေႃးဝႃႈတူၺ်းႁၢင်ႈၽၢင်ၼႃႈတႃလႄႈၵေႃႈ မိူၼ်ၸိူင်ႉပဵၼ်ၸၢႆးၸိုင်ႈမိူင်းဝၼ်းတူၵ်းၶႃႈ ၸိူင်ႉၼႆ လႅပ်ႈမေႃလၢတ်ႈၵႂၢမ်းတႆးၶႃႈၼႃႈ။ ၵေႃႈႁၼ်ၸိူင်ႉၼၼ်ၶႃႈၼေႃႈ။ ၵွပ်ႈၼၼ်လႄႈ တီႈၼႆႈၵေႃႈ ၶႂ်ႈထၢမ်ဝႃႈ ဢၼ်ပဵၼ်ပေႃႈမႄႈလူး ပဵၼ်တႆးၶႃႈႁႃႉ ပေႃးယဝ်ႉၵေႃႈ ၸႃႇတိတီႈၵိူတ်ႇၼႆႉ ယူႇမိူင်းလႂ်ၽွင်ႈၶႃႈဢေႃႈ။ ၸႂ်ႈၶႃႈ ပေႃႈမႄႈႁဝ်းၶႃႈၼႆႉ ပဵၼ်တႆးၶႃႈ။ ပေႃႈၵေႃႈပဵၼ်တႆး မႄႈၵေႃႈပဵၼ်တႆး။ ၵူၺ်းၼင်ႇၵၼ် တၢင်းၽၢႆႇမႄႈ ပူႇၽၢႆႇမႄႈၼႆႉ ႁၢင်ႈပဵၼ်ႁိၼ်ႇတူႇၶႃႈ တႄႇဝႃႈ ႁၢင်ႈမၼ်းၸပ်းမႃးပဵၼ်ၸိူင်ႉၼႆၶႃႈဢိတ်း။ ယဝ်ႉ ၸၢႆးႁဝ်းပဵၼ်ၸႃႇတိဝဵင်းလႃႈသဵဝ်ႈၶႃႈ။ လႃႈသဵဝ်ႈသေတႃႉၵေႃႈ မၼ်းၸိုဝ်ႈဝဵင်းတီႈလႃႈသဵဝ်ႈၶႃႈ မၼ်းပဵၼ်ဝၢၼ်ႈမိူင်းၵႅတ်ႇၶႃႈ။ တၢင်းၵႂႃႇတၢင်းတႃႈၶူင်းၶၼၢၼ်း ၸိူဝ်းၼၼ်ႉၶႃႈ မီးၸဝ်ႈၶႃႈဢေႃႈ။ ဢေႃႈၶႃႈ။ မီးပီႈၼွင်ႉသၢမ်ၵေႃႉၶႃႈ။ ၸၢႆးႁဝ်းပဵၼ်ၵေႃႉၵၢင်ၶႃႈ။ မီးပီႈဢၢႆႈႁႄ မီးၼွင်ႉၸၢႆးၵေႃႉၼိုင်ႈၵေႃႉၶႃႈ။ ဢေႃႈၶႃႈ။ မိူၼ်ၸိူင်ႉဢၼ်တီႈလၢတ်ႈၵႂႃႇမိူဝ်ႈၵႆႈၶႃႈၼေႃႈ မၢင်ၵေႃႉၵေႃႈဝႃႈ မေႃၵႂၢမ်းတႆးယူႇႁႃႉဢေႈၼႆ ၵေႃႈလႆႈႁၼ်ႁဵတ်းဢွၵ်ႇမႃး ၶလိပ်ႉဢၼ်တီႈလၢတ်ႈၵႂၢမ်းတႆးၸိူင်ႉၼႆၶႃႈၼေႃႈ။ ပေႃးၼၼ် မိူၼ်ၸိူင်ႉလိၵ်ႈတႆးၸိူင်ႉၼႆၶႃႈလူး ၸွင်ႇမေႃတႅမ်ႈမေႃဢၢၼ်ႇၸိူင်ႉၼႆၶႃႈ။ ဢေႃႈ မိူဝ်ႈၸၢႆးႁဝ်းယူႇတီႈဝဵင်းလႃႈသဵဝ်ႈတႄႉ မေႃတႅမ်ႈၶႃႈ မေႃတႅမ်ႈမေႃဢၢၼ်ႇၶႃႈ။ ၽိူဝ်ႇမႃးၽႅဝ်တီႈယၢင်ႇၵုင်ႇႁႄ ၸၢႆးႁဝ်းပဵၼ်တႅမ်ႈႁိုင်ၵႂႃႇႁႄ မေႃဢၢၼ်ႇၵေႃႈယဝ်ႉၶႃႈ မေႃတႅမ်ႈၵေႃႈ လူဝ်ႇၶိုၼ်းၵႅၼ်ႇၼေႃႈၶႃႈ ၶႃႈႁူႉၶႃႈ။ ယႃႇထၢင်ႇၼႂ်းၶိူဝ်းတႆးႁဝ်းၼၼ်ႉၼေႃႈ လူဝ်ႇလႆႈမေႃတႅမ်ႈမေႃဢၢၼ်ႇၶႃႈ။ လဵဝ်တႄႉ မေႃဢၢၼ်ႇၵေႃႈယဝ်ႉ မေႃတႅမ်ႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးဝႃႈၽိုၵ်းတႅမ်ႈ မၼ်းၵေႃႈၶိုၼ်းလႆႈၶိုၼ်းယူႇၶႃႈၼႃႇ။ လႆႈၶႃႈ လႆႈၶႃႈ။ ဢေႃႈၶႃႈ။ ပေႃးမႃးတူၺ်းၼႆ ဢၼ်တီႈတေႃႈလဵဝ်ၵေႃႈ ၵမ်ႈၼမ်လႆႈႁၼ် ပဵၼ်ႁဵတ်းၸႃႉၸိူင်းဝႆႉၼႂ်းၸိူင်းၶႃႈ ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ၼႂ်းၽိင်ႈၵႂၢမ်း ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈထၢမ်ဝႃႈ ႁဵတ်းၸိူင်ႉႁိုဝ်သေယဝ်ႉလႄႈ သူၼ်ၸႂ်ပႃးဝႃႇသၼႃႇမႃး ၼႂ်းၵၢၼ်လဵၼ်ႈၸိူင်းၼႆႉၶႃႈၼေႃႈ။ မိူဝ်ႈၸၢႆးႁဝ်းၽႅဝ်ဝဵင်းတႃႈၵုင်ႈၼႆႉၶႃႈ ၸၢႆးႁဝ်းၶဝ်ႈၼႂ်း ဢတိၼ်ႇဝႃႈ သျၢၼ်းသႃႇယဵၼ်ၼႆႉၶႃႈ သျၢၼ်းသႃႇယဵၼ်ၼႆႉ သျၢၼ်းသႃႇပေႇယဵၼ်ၸဵမ်မူႇ ဢတိၼ်ႇတီႈ ၸွင်ႇၵဝ်ႈလၵ်ႉၶၼႃႇ မိူဝ်ႈၼၼ်ႉၼႆႉ ပေႃးဝႃႈပွႆးဝၼ်းတႆး ပေႃးဝႃႈပွႆးဝၼ်းတႆးႁႄ ပွႆးပီမႂ်ႇတႆးၼႆႉ ၸၢႆးႁဝ်းၵႂႃႇပႆတၢင်း ၾႅတ်ႇသျိၼ်ႇသျူဝ်း ၾႅတ်ႇသျိၼ်ႇသျူဝ်း ၸွမ်းၽူႈငႄႈတႆးႁဝ်းၶႃႈၼေႃႈ။ ၵႂႃႇပႆတၢင်းႁႄ မိူဝ်ႈၼၼ်ႉၶဝ် ပႆႁႄၵႃႈႁႄၶႃႈၼေႃႈ ပေႃးၵႂႃႇၵႃႈၸွမ်းၽူႈငႄႈတႆးၸိူဝ်းၼႆႉႁႄ ဢဝ်ပႃးဝႃႇသၼႃႇၶႃႈ။ ပေႃးယဝ်ႉ ၸၢႆးၼၼ်ႉ လုၵ်ႉၵႃႈၼၼ်ႉယဝ်ႉ ၸၢႆးႁဝ်းၵႂႃႇပႅင်ႇ ၵႂႃႇၼင်ႇဝႃႈ ၵႂႃႇပႅင်ႇပွႆးၶႃႈၼေႃႈ ပႅင်ႇပွႆး ဒေႃႇတႃႇၾဵတ်ႉ ဢၼ်ဝႃႈ ဒေႃႇတႃႇၾဵတ်ႉ ပရႅမ်ႇမေႃႇတႄႇ 2019 ႁႄ ၶဝ်ႈလဵၼ်ႈၸွမ်းၼၼ်ႉ ၼႂ်းပႅင်ႇပွႆးၼၼ်ႉၶႃႈၼေႃႈ။ ပေႃးဝႃႈပႅင်ႇယဝ်ႉ ၶႃႈလႆႈဝူၼ်ႉၼႃႈမႃးႁႄ လုၵ်ႉဝၼ်းၼၼ်ႉ ၸၢႆးႁဝ်းၵေႃႈပဵၼ်ႁဵတ်းမေႃႇတႄႇၶႃႈမႃးၶႃႈ။ လုၵ်ႉမေႃႇတႄႇယဝ်ႉ 2020 ႁၢမ်ႈပဵၼ်ၺႃးၶူဝ်ႇဝိတ်ႉၶႃႈၼၼ်ႉၼေႃႈ။ 2020 ႁၢမ်ႈၺႃးၶူဝ်ႇဝိတ်ႉႁႄ လႆႈလိုဝ်ႈပႅတ်ႈ ၶူဝ်ႇဝိတ်ႉႁႄ လွင်ႈမိူင်း ပေႃးလီၼႆႁႄ လႆႈလိုဝ်ႈပႅတ်ႈ 3 လိူၼ် 3 ပီၶႃႈၼႆၵေႃႈ 2023 ၶိုၼ်ႈမႃး ၶိုၼ်ႈ ဢၼ်ဝႃႈ ထရဵၼ်ႇၼိင်ႇ ဢၼ်ႁဵတ်းတဵဝ်းသၢမ်ၶႃႈၼေႃႈ ဢၼ်ၽိင်ႈငႄႈတႆးၼႆႉ ၽိင်ႈငႄႈပေႃးၼေႃႈ ပိူၼ်ႈတေၸိူင်ႉၼၼ်ၶႃႈၵေႃႈ တဵဝ်းသၢမ်ၼႆႉ ၸၢႆးၸိူင်းၶႃႈၼေႃႈ ၸႂ်ႈယဝ်ႉၶႃႈ ၶိုၼ်ႈမႃးၶိုၼ်ႈ ပဵၼ်တၢင်းၵႃႈၼၼ်ႉႁႄ ၶဝ်ႈမႃးႁဵတ်းတၢင်းၽၢႆႇမၼ်းၼႆၶႃႈ။ ပေႃးၼၼ် လႆႈဝႃႈ ႁိုင်လၢႆပီယဝ်ႉၶႃႈၼေႃႈ ဢၼ်တီႈလုၵ်ႉမိူင်းတႆးၵႂႃႇတီႈတႃႈၵုင်ႈၼႆႉၶႃႈ။ မိူဝ်ႈၸၢႆးႁဝ်းတိုၵ်ႉၶိုၼ်ႈၸွင်ႇ ဢၼ်ဝႃႈတၵ်ႉကတူဝ်ႇၼႆႉတႄႉ ဢၼ်ယူႇၼီႇဝႃႇသီႇတီႇၼႆႉတႄႉ ၵႂႃႇၵႂႃႇမႃးမႃးၶႃႈၼေႃႈ ဢၼ်မႃးလႆႈယူႇပီၵႃႈၼႆႉတႄႉ 2019 ၶႃႈ။ 2019 ၶႃႈၼေႃႈ။ ဢေႃႈၶႃႈ။ ပေႃးမႃးတူၺ်းၼႆ မိူၼ်ၸိူင်ႉဝႃႈ ၼႂ်းပေႃႈမႄႈဝႃႈ ပီႈၼွင်ႉၸိူဝ်ႉၶိူဝ်းဝႃႈ ၸိူင်ႉၼႆ ဢၼ်တီႈပဵၼ်ၸၢႆးၸိူင်းၼၢင်းၸိူင်းဝႆႉ ၸိူင်ႉၼႆ ၸွင်ႇယၢမ်ႈမီးယူႇၶႃႈ။ မီးၶႃႈ ပဵၼ်ၸၢႆးၵေႃႉလဵဝ်ၶႃႈ။ ပဵၼ်ဢၼ်ပဵၼ်ၵေႃႉဢွၼ်တၢင်းသုတ်းၶႃႈၼေႃႈ။ ၸႂ်ႈယဝ်ႉ ပဵၼ်ၵေႃႉဢွၼ်တၢင်းသုတ်းႁႄ ပေႃးယဝ်ႉ မိူၼ်ၼင်ႇဝႃႈ ဢၼ်မႃးႁဵတ်းၸၢႆးၸိူင်းၼႆၵေႃႈ မၼ်းယၢပ်ႇၶႃႈၼေႃႈ ႁဝ်းပဵၼ်တႆး ၵေႃႈၸိုဝ်ႈမႃးႁဵတ်းၸၢႆးၸိူင်းတၢင်းၽၢႆႇမၢၼ်ႈၼႆႉ ၵႂၢမ်းႁဝ်းၵေႃႈဢမ်ႇပီႈ မၼ်းၸင်ႇဝႃႈ ႁဝ်းပဵၼ်တႆးၼႃႇ လၢတ်ႈၵႂၢမ်းတႆးတေႃႇထိုင် ၵေႃႉယႂ်ႇၼႃႇၼေႃႈ ၶဝ်ႁၢမ်ႈမႃးႁဵတ်းၸၢႆးၸိူင်းၽၢႆႇမၢၼ်ႈၼႆႉတႄႉ ႁၢမ်ႈဝႃႈ ၶဝ်ဝႃႈ သဵင်ႁဝ်း လွင်ႈၽၢႆႇတႆးဝႃႈ မိူၼ်တႆး ဢမ်ႇမိူၼ်မၢၼ်ႈဝႃႈ ၼႆႉ ၶဝ်ပၼ်တီႈယူႇၵေႃႈမီးၶႃႈ။ ဢေႃႈ ပေႃးမႃးတူၺ်းၼႆ မိူၼ်ၸိူင်ႉမိူဝ်ႈၵႆႈၵေႃႈဝႃႈတႄႉ ႁဵတ်းၸၢႆးၸိူင်းမႃးၼႆ ၸွင်ႇမီးမိူၼ်ၸိူင်ႉ ၵူၼ်းတီႈဢၼ်ၸုင်ၸၼ် ၸီႉၼႄသဵၼ်ႈတၢင်းဝႃႈ ၸဵမ်ၸိူဝ်းၼႆႉ ၸွင်ႇမီးယူႇၶႃႈ။ ဢၼ်ပဵၼ်သြႃႇ ဢၼ်ဝႃႈ ဢၼ်ၶဝ်ႈၸၼ်ပၼ်ၵေႃႈ မီးယူႇၶႃႈ။ ၵူၺ်းဝႃႈ ႁဵတ်းႁိုဝ်ၵေႃႈ ၶဝ်ႈၸၼ်ပၼ်သေတႃႉၵေႃႈ ပေႃးဝႃႈႁဝ်းၶတ်းၸႂ်ၵေႃႈ ၶိုၼ်ႈမႃးၶႃႈၼေႃႈ။ မၢင်ၵေႃႉၵေႃႈ ဢၼ်ဝႃႈ မိူၼ်ၸိူင်ႉဝႃႈ ႁႅၼ်ႇရီႇသၼ်ႇႁႄ ၸၢႆးသီတွၼ်ၶမ်းၶဝ်ၵေႃႈ ႁွင်ႉမၼ်းၶႃႈ။ ဢၼ်ပေႃႈသတၢင်းၼႆႉၵေႃႈ မီးယူႇၶႃႈ။ ဢၼ်ဝႃႈ ပႆႇပေႃႉၸွမ်း ဢၼ်ဝႃႈ ၸၢႆးႁႅၼ်ႇရီႇႁႄ ၵေႃႈယဝ်ႉ ပေႃႈၸၢႆးသီတွၼ်ၶမ်းဝႆႉႁႄ မၼ်းၵေႃႈမီးယူႇၶႃႈ မၼ်းပႆႇဢွၵ်ႇမႃးၶႃႈ။ ဢေႃႈ ပေႃးၶႃႈမႃးတူၺ်း မိူဝ်ႈၵီႈၵေႃႈ လႆႈလၢတ်ႈၵႂႃႇဢိတ်းၼေႃႈၶႃႈၼေႃႈ လွင်ႈယၢပ်ႇၽိုတ်ႇ လူဝ်ႇသေၵႂၢမ်းလၢတ်ႈ ၸိူင်ႉၼႆယဝ်ႉ လူးထႅင်ႈတၢင်ႇမဵဝ်း မီးၸိူင်ႉႁိုဝ်ၽွင်ႈၶႃႈၼေႃႈ မိူဝ်ႈတႄႇယၢင်ႈၶဝ်ႈမႃးၶႃႈၼေႃႈ မႃးႁဵတ်းမႂ်ႇမႂ်ႇၼၼ်ႉဢေႃႈ။ မိူဝ်ႈမႃးႁဵတ်းမႂ်ႇမႂ်ႇၼႆႉၶႃႈ ၼႆႉ လွင်ႈယၢပ်ႇၽိုတ်ႇမၼ်းၼႆႉ မၼ်းမီးသင်ၼႆ မီးၶဝ် မီးၵူၼ်းႁူႉၸၵ်းတီႈၼႂ်း ဢၼ်ၵူၼ်းဢၼုပိၺ်ႇၺႃႇၼႆႉၶႃႈၼေႃႈ။ ဝၼ်းၼၼ်ႉၼႆႉ မီးပီႈဢၢႆႈၵွင်ႈၶႃႈ ပီႈၸၢႆးယူၼ်းၶႃႈၼေႃႈ။ ပီႈၸၢႆးယူၼ်းၼႆႉ မၼ်းၶဝ်ႁွင်ႉပၼ်မေႃႇတႄႇၶႃႈၼေႃႈ ႁွင်ႉပၼ်ၵႂႃႇတၢင်းၵႂႃႇတၢင်းႁႄ လုၵ်ႉတီႈမၼ်းႁႄ ၸၢႆးႁဝ်းလႆႈႁူႉၸၵ်းမႃးၼမ်ဢိတ်းၼိုင်ႈၶႃႈ။ ပေႃးယဝ်ႉထိုင်မႃးပလိုၼ်းၼႆႉၵေႃႈ ပေႃးႁဵတ်းၵႂႃႇႁဵတ်းမႃးၵေႃႈ မၼ်းႁူႉမႃးၼမ်ၼမ်ၶႃႈၼေႃႈ။ မိူဝ်ႈပႆႇလႆႈဢၼ်ဝႃႈ လွင်ႈၵူၼ်းႁူႉၸၵ်းၼႆႉတႄႉ ယၢပ်ႇၽိုတ်ႇၶႃႈ။ ပေႃးပိူၼ်ႈဝႃႈႁႂ်ႈၵႂႃႇၶျူဝ်းပွႆး ပေႃးမီးၶျူဝ်းပွႆးဢၼ်ၼိုင်ႈၼႆ လႆႈၵႂႃႇတႄႇမိူဝ်ႈၵၢင်ၼႂ်ၸဝ်ႉၸဝ်ႉ ႁႂ်ႈၵႂႃႇပႂ်ႉ ႁႂ်ႈပိူၼ်ႈႁွင်ႉမၼ်းၼၼ်ႉ ၸိူင်ႉၼၼ်ၵေႃႈမီးၶႃႈ။ ၸိူင်ႉဢၼ်တီႈထႆႇၵေႃႈ ပိုၼ်ၽႄႈဢွၵ်ႇၵႂႃႇၼၼ်ႉ တင်းမူတ်းတင်းသဵင်ႈ တေမီးမွၵ်ႈလၢႆႁူဝ်ၶႃႈ။ ဢၼ်ဢွၵ်ႇမႃးတႄႉ မီးႁႄ ႁႃႈဢၼ်ႁူၵ်းဢၼ်ဢေႃႈၶႃႈ။ ဢၼ်ပႆႇဢွၵ်ႇမႃးတႄႉ တိုၵ်ႉမီးထႅင်ႈ သီႇဢၼ်ႁႃႈဢၼ်ၼိုင်ႈၶႃႈ။ တီႈယူႇၸႂ်တႄႉ မၼ်းပေႃးပၼ်ၼမ်ၶႃႈ မၢင်ဢၼ်ၵေႃႈ။ ဢေႃႈ ဢေႃႈၶႃႈ။ ဢၼ်တီႈလႆႈပႃးႁႄ လႆႈထႆႇၵႂႃႇ ၸိူင်ႉၼၼ်လူး ပဵၼ်ၸွင်ႇတွင်းၶႃႈ ၸိုဝ်ႈၸိူင်းၸိူင်ႉႁိုဝ်ဢေႃႈ။ ဢေႃႈ ၸိုဝ်ႈၸိူင်းၼႆႉ ပဵၼ်ဢွၵ်ႇပဵၼ်ၸိုဝ်ႈမၢၼ်ႈၵူၺ်းၶႃႈၼေႃႈ။ ႁဝ်းၸၢႆးတီႈလၢတ်ႈ ပဵၼ် ယဵၼ်ထႄးၸုၺ်ႇထႄးၸႄႇၶႃႈ။ ဢၼ်ၼိုင်ႈ ပထမဆုံး မၼ်းဝႃႈ ၼမ်ႇပၢတ်ႉၼိုင်ႈၶႃႈၼေႃႈ ယဵၼ်ထႄးၸုၺ်ႇထႄးၸႄႇ။ ၼမ်ႇပၢတ်ႉသွင်ၶႃႈ ပဵၼ်ဢၼ်ဝႃႈ ပၵွတ်ႇၸႃႇမႃႇလီႇတၸႅတ်ႈ။ ၼမ်ႇပၢတ်ႉသၢမ်ၶႃႈ ပဵၼ် ယႃႉသၢတ်ႈသဝ်ဢွၼ်ႇၼႃႇ။ ၼမ်ႇပၢတ်ႉသီႇၶႃႈ ပဵၼ် ၼၢဝ်းလု ၼၢဝ်းလု။ ၼမ်ႇပၢတ်ႉႁႃႈၶႃႈ ပဵၼ် မီးယူႇၶႃႈ ၸိုဝ်ႈမၼ်းတေႃႇၶႃႈ ပဵၼ် ၶႃႈ ၶဝ်ပျႃးၵၼ်ၼႂ်းလၢႆးၼၼ်ႉၵူၺ်းၶႃႈၼေႃႈ။ မၼ်းပေႃး ၸိုဝ်ႈသဵင်ယႂ်ႇၵႂႃႇၶႃႈ။ ဢၼ်ၼႆႉၵေႃႈ ပေႃး ၽူႈပၼ်ႁႅင်း ပီႈၼွင်ႉႁဝ်းၶဝ်ၶႃႈၼေႃႈ ၽႂ်သိမ်ႇဝႃႈ ၶႂ်ႈၵႂႃႇႁႃတူၺ်းၵေႃႈ ႁႃတူၺ်းၸိုဝ်ႈဢၼ်တီႈလၢတ်ႈၵႂႃႇမိူဝ်ႈၵီႈၵေႃႈလႆႈၶႃႈၼေႃႈ။ လႆႈယူႇၶႃႈ။ ဢေႃႈၶႃႈ။ ၼႂ်းၵၢၼ်လဵၼ်ႈၸိူင်းၶႃႈၼေႃႈ ပဵၼ်ၸၢႆးၸိူင်းႁႄလဵၼ်ႈၸိူင်းၼႆႉ လွင်ႈယၢပ်ႇၽိုတ်ႇ ဢမ်ႇၼၼ်ၵေႃႈ ဢၼ်ၶဵင်ႇတႃႉၶႃႈၼေႃႈ ၸိူဝ်းၼၼ်ႉၼႆ ႁၼ်ထိုင်ဝႃႈ မီးၸိူင်ႉႁိုဝ်ၽွင်ႈဢေႃႈ။ လွင်ႈယၢပ်ႇၽိုတ်ႇတႄႉ ဢၼ်ဝႃႈ ဢၼ်လဵၼ်ႈၸိူင်းတႄႉ ဢၼ်ၸၢႆးႁဝ်းဝႃႈၵႂႃႇမိူဝ်ႈၵီႈၶႃႈၼေႃႈ ဢၼ်လၢတ်ႈၵႂၢမ်းၼႆႉၵေႃႈ မၼ်းၸိုဝ်ႈ ႁဝ်းၶႂ်ႈလၢတ်ႈတႃႇသေႇ ပဵၼ်လိၵ်ႈမၢၼ်ႈ လိၵ်ႈမၢၼ်ႈၼႆႉၵေႃႈပႃးၶႃႈၼေႃႈ။ လိၵ်ႈမၢၼ်ႈၼႆႉ ႁႂ်ႈဝႆႉႁဝ်းပဵၼ်တႆးၵေႃႈဝႃႈ လွင်ႈတႆးၼၼ်ႉၼေႃႈ။ ၼၼ်ႉပဵၼ်လွင်ႈယၢပ်ႇၽိုတ်ႇၼိုင်ႈဢၼ်။ ပေႃးဢၼ်ဝႃႈ မၼ်းၸိူင်ႉႁိုဝ်ၼႆ ၸၢႆးႁဝ်း ဢမ်ႇမၢင်လႆႈၼႆ မၼ်းမီးၶႃႇရႅၵ်ႉတႃႇၶႃႈၼေႃႈ။ ဢေႃႈ ပေႃးဝႃႈ ၶႃႈ မီးၶႃႇရႅၵ်ႉတႃႇၼႆ ပေႃးဝႃႈ ဢၼ်ၶဝ်ပၼ်ၶႃႇရႅၵ်ႉတႃႇမႃးၼႆ မၢင်ဢၼ်ၼႆ ၸၢႆးႁဝ်းဢမ်ႇၸၢင်ႈဢဵၼ်ပၼ်ၶဝ် ပဵၼ်ၼႆ ႁၢင်ႈၸၢႆးႁဝ်း မၼ်းၸိူင်ႉႁိုဝ်ၼႆ မၼ်းၸၢင်ႈ မၼ်းလႅပ်ႈၸွမ်းၶႃႇရႅၵ်ႉတႃႇၵေႃႈ ၵမ်ႈၼမ်ၶႃႈ ၸဝ်ႈဝႃႈ ဢၼ်ယၢပ်ႇၽိုတ်ႇၼၼ်ႉၶႃႈၼေႃႈ မၢင်လႆႈ မၢင်လႆႈ လႆႈႁဵတ်းၵူၼ်းယွၼ်းၼေႃႈ ၸိူင်ႉၼႆၵေႃႈမီးယူႇၶႃႈ။ မၢင်လႆႈၼႆ လႆႈၵိၼ်ပူႇႁႄ ဢၼ်ဝႃႈ ဢၼ်ဢဵၼ်ၸိူင်ႉၼၼ် ၵမ်ႈၼမ်ၵေႃႈမီးယူႇ။ ၵူၺ်းၵႃႈဝႃႈ ပေႃးဝႃႈ မီးသွင်သၢမ်ၵေႃႉမႃး ၶဝ်မႃးပဵင်းၵၼ် မီးသွင်သၢမ်ၵေႃႉၼႆ ၸၢႆးႁဝ်းဢမ်ႇပႃးဝႃႈ ယၢင်ႇၼႆ ၼိူဝ်ႉၶၢဝ်ႁႅင်းၶႃႈဝႃႈ ၼေႃႈ ၶဝ်ဢမ်ႇၸၢင်ႈသႂ်ႇၵေႃႈမီးယူႇၶႃႈ။ မၼ်းၵေႃႈပဵၼ်လွင်ႈယၢပ်ႇၽိုတ်ႇၼိုင်ႈဢၼ်ၶႃႈၼၼ်ႉ။ ဢေႃႈၶႃႈ။ ယဝ်ႉၵေႃႈ မိူၼ်ၼင်ႇဝႃႈၵႂႃႇမိူဝ်ႈၵီႈၶႃႈၼေႃႈ လွင်ႈယၢပ်ႇၽိုတ်ႇဝႃႈ လွင်ႈၶဵင်ႇတႃႉၸိူဝ်းၼႆႉတႄႉ မီးတင်းၼမ်တင်းလၢႆ။ ၵူၺ်းၵႃႈ ႁဵတ်းႁိုဝ်ၶတ်းၸႂ်မႃးၽွင်ႈၶႃႈၼေႃႈ ႁႂ်ႈပေႃးပဵၼ်မႃးလဵၼ်ႈၸိူင်းလႆႈ ၼႂ်းတူင်ႇဝူင်းပၢႆးမွၼ်းမိူင်းမၢၼ်ႈ မိူင်းႁူမ်ႈတုမ်ၼႆႉၶႃႈၼေႃႈ ႁဵတ်းႁိုဝ်ၶတ်းၸႂ်ၽွင်ႈၶႃႈ။ ဢေႃႈၶႃႈ ဢၼ်ၼၼ်ႉလႄႈ ပဵၼ်ၵၢမ်ႇၵေႃႈပႃးၶႃႈ ဢၼ်လွင်ႈၶတ်းၸႂ်ၵေႃႈပႃးၶႃႈ။ ၸိုင်ၶတ်းၸႂ်ၼႆႉ ၸၢႆးႁဝ်းလႆႈၶိုၼ်ႈတဵၼ်ႈတၢၼ်းၶႃႈၼေႃႈ ၶိုၼ်ႈတဵၼ်ႈတၢၼ်းယဝ်ႉႁႄ ပေႃးဝႃႈ သင်ဝႃႈ တရၢႆႇတႃႇၶဝ်ႁွင်ႉဝႃႈ မႃးပေႃႉပၼ်ၼႆႉ ပေႃႉပၼ်ၼႆႉၼႆ မၢင်ပွၵ်ႈမႃး ဢမ်ႇလႆႈငိုၼ်းၵေႃႈ ၵႂႃႇပေႃႉပၼ်ၼႆၶႃႈ။ ၸိူင်ႉၼၼ်ၵေႃႈမီး မၢင်ပွၵ်ႈလႆႈၼႆႉ ၸိုင်ဝႃႈ ပေႃးဝႃႈ ၵႂၢမ်းမၢၼ်ႈဝႃႈလႄႈ ဢႅၵ်ႉသၢႆႉၵေႃႈ ၸိုင်ဝႃႈ ၵႂၢမ်းမၢၼ်ႈဝႃႈလႄႈ ဢႅၵ်ႉသၢႆႉၵေႃႈ မၢင်ပွၵ်ႈလႆႈထူပ်းငိုၼ်းၼႂ်းတူဝ်ၸဝ်ႈၵဝ်ႇႁႄ လႆႈၵႂႃႇဢဵၼ်ပၼ်ၼႂ်းၸိူင်းၶဝ်ၵေႃႈမီး ၸိူင်ႉၼၼ်ၶႃႈ။ မၢင်ပွၵ်ႈလႆႈၵေႃႈ မၢင်ပွၵ်ႈလႆႈၼႆႉ ဢဝ်ငိုၼ်းႁႄၵႂႃႇပေႃႉပၼ်ၵေႃႈမီးယူႇၶႃႈ။ တေႃႈလဵဝ်တႄႉ ဢမ်ႇႁဵတ်းၸိူင်ႉၼၼ်ယဝ်ႉၶႃႈ။ မိူဝ်ႈပႆႇလႆႈၸိုဝ်ႈသဵင်ဢိတ်းဢွၼ်ႇၼၼ်ႉတႄႉ ပိူၼ်ႈၸႂ်ႉႁၢင်ႈၵေႃႈ ႁဵတ်းပၼ်ၸိူင်ႉၼၼ်ႁႄ မၢင်ပွၵ်ႈလႆႈ ပိူၼ်ႈ ႁဵတ်းၸိူင်ႉၼၼ်ၼႆ ပိူၼ်ႈတေထၢင်ႇဝႃႈ ႁဝ်းဢမ်ႇမီးတၼ်ႇၽူဝ်း ဢမ်ႇမီးၵႃႈၶၼ်ၶႃႈ။ တႄႇဝႃႈ လဵဝ်တႄႉ ဢမ်ႇႁဵတ်းပၼ်ယဝ်ႉၶႃႈ။ ဢေႃႈၶႃႈ ပေႃးမႃးတူၺ်းၼႆ ပီႈႁဝ်းၼႆႉ လူဝ်ႇသေ ၽၢႆႇလဵၼ်ႈၸိူင်း ပဵၼ်ၸၢႆးၸိူင်း ၸိူင်ႉၼႆယဝ်ႉ ပၢႆးမွၼ်းတၢင်ႇမဵဝ်းလူး ၸွင်ႇသူၼ်ၸႂ်ၶႃႈႁႃႉ မိူၼ်ၸိူင်ႉဝႃႈ ႁွင်ႉၽဵင်းၵႂၢမ်း ၸိူင်ႉၼႆဢေႃႈ။ ၶဝ်ႈၸႂ်ႁွင်ႉၶႃႈ ၸၢႆးႁဝ်းႁွင်ႉၵႂၢမ်းတႆးမႃး ပေႃးမိူဝ်ႈလႂ်ၵေႃႈ ယူႇတီႈႁိူၼ်းၵေႃႈ ႁွင်ႉဢၼ်ဝႃႈၸၢႆးႁဝ်း ၽူႈမၢင်ဢၼ်ၶႃႈၼေႃႈ။ မိူဝ်ႈႁဝ်းၵေႃႈလဵၵ်ႉတႄႉ ႁွင်ႉၵႂၢမ်းတႆးၵမ်ႈၼမ်ၶႃႈၼေႃႈ။ ႁွင်ႉၵႂၢမ်းတႆးႁေ မိူဝ်ႈလႂ်တႄႉ ၵႂၢမ်းမၢၼ်ႈတႄႉ ၸၢႆးႁဝ်းၵေႃႈႁွင်ႉလႆႈ ပေႃးဝႃႈႁွင်ႉၵႂၢမ်းတႆးႁေ ၵႂၢမ်းၽၢႆႇၾရင်ႇၶဝ်တႄႉ ဢသိၼ်ပျေႇၶႃႈ။ ဢၼ်ၼႆႉၵေႃႈ ပၼ်ႁႅင်းလႆႈပႃးၶႃႈၼေႃႈ။ ၶႃႈ ၸၢႆးႁဝ်းတိုၵ်ႉၵႂႃႇၵႂႃႇသွၼ်ၵႂႃႇဝႃႈ ႁႂ်ႈႁူႉ ႁႂ်ႈႁွင်ႉလီလီၶႃႈၼေႃႈ။ ၸၢႆးႁဝ်းတိုၵ်ႉၵႂႃႇသွၼ်ႁွင်ႉၵႂၢမ်းႁေ ၸၢႆးႁဝ်းပႃး ဝႃႇသၼႃႇဢၼ်တွႆႇၵီႇတႃႇၼႆႉၶႃႈၼေႃႈ။ ၸၢႆးႁဝ်းတိုၵ်ႉထၢမ်တႆးၵေႃႉဝႆႉ ၶဝ်တေသွၼ်ပၼ်ႁႃႉ။ ၶႃႈ ဢေႃႈ ပေႃးမႃးတူၺ်းၼႆ မိူၼ်ၸိူင်ႉၼင်ႇ ၼႂ်းတူင်ႇဝူင်းပၢႆးမွၼ်း တီႈမိူင်းမၢၼ်ႈၼႆႉၶႃႈၼေႃႈ ဢၼ်တီႈပဵၼ်မၢဝ်ႇတႆး သၢဝ်တႆး ႁႄႉၵေႃႈ ၵႂႃႇႁဵတ်းပဵၼ်ၸၢႆးၸိူင်း ၼၢင်းၸိူင်း ၸိူဝ်းၼႆႉ ၸွင်ႇႁၼ်မႅၼ်ႈဝႃႈ မၼ်းမီးၼမ်ယူႇၶႃႈ။ ၽၢႆႇတႄႉ မီးတႄႉမီးယူႇၶႃႈ။ ပဵၼ်ဢၼ်ဝႃႈ မၼ်းဝႃႈႁႃႉ သီႇၼီႇယႃႇတႄႉ မၼ်းမီးၸၢႆးသီတွၼ်းၶမ်းၶႃႈ။ ယဝ်ႉပဵၼ်ၽၢႆႇၵူၼ်းယိင်းၶႃႈ မီးၼၢင်းသၼ်တႃႇရႃႉထူၼ်းၶႃႈ။ ယဝ်ႉ ႁၼ်လီၶႃႈၼေႃႈ။ ယဝ်ႉဢၼ်ၽၢႆႇ ဢၼ်ၶိုၼ်ႈမႃးၸွမ်းၵၼ်ၼႂ်းတႆးၵေႃႉၼႆႉ လႆႈမီးႁႅၼ်ႇၼရီႇၶႃႈ။ ယဝ်ႉ ၸၢႆးမူၼ်းမိၼ်းတၢၼ်း ယဝ်ႉ ၸၢႆးၵွင်မိၼ်းထၢတ်ႈႁေ ယဝ်ႉ မီးပလူးႁေ မီးတႄႉမီးၼမ်ၶႃႈ။ မီးႁေ 10 ပၢႆၵႂႃႇၶႃႈ။ ပဵၼ်တႆးႁဝ်းၶႃႈၼေႃႈ။ ဢၼ်ၼႆႉၵေႃႈလႆႈဝႃႈ ဢဝ်တီႈယူႇမီးဝႆႉၼမ်လၢႆၵေႃႉၶႃႈၼႃႇ။ ၶႃႈ တေႃႈလဵဝ်ၵေႃႈ JK သူဝ်ႇၾီးယႃးၵေႃႈ ၶိုၼ်ႈမႃးၶႃႈၼေႃႈ။ ဢေႃႈ ၶႃႈ ပေႃးမႃးတူၺ်းၼႆ ၵွၼ်ႇတေပဵၼ်မႃးၸၢႆးၸိူင်းၼႆႉၶႃႈၼေႃႈ ၸွင်ႇမီးဝႆႉ မိူၼ်ၸိူင်ႉဢၢႆႇတေႃး ဢၼ်ပဵၼ်ၸဝ်ႈပၢႆးမွၼ်း ဢၼ်ပဵၼ်တႆးယူႇၶႃႈ။ ဢၼ်ပဵၼ်တႆးတႄႉ ပဵၼ်ၸၢႆးသီတွၼ်းၶမ်းၶႃႈၶႃႈ။ ပဵၼ်တႆးတႄႉ ႁဝ်းလႆႈႁၼ် ပေႃးၸၢႆးလဵၵ်ႉၶႃႈ မိူဝ်ႈႁဝ်းၵေႃႉလဵၵ်ႉတႄႉ လႆႈထွတ်ႇ လႆႈတူၺ်း ဢၼ်ဝႃႈ ၸၢႆးလဵၵ်ႉၶဝ် ႁွင်ႉၵႂၢမ်းႁေ ၸဝ်ႈႁွင်ႉၵႂၢမ်းႁေ မၼ်းၼင်ႇဝႃႈ ၶဝ်ပေႃႉၸိူင်ႉၸိူင်ႉၼႆၼႆ ႁၼ်ယူႇၶႃႈ။ ၵေႃႉလဵၵ်ႉၶႃႈ ၸၢႆးလဵၵ်ႉၵေႃႈမီးယူႇၶႃႈ။ တေႃႈလဵဝ်ၼႂ်းၾဵတ်ႉသ်ပုၵ်ႉၼႆႉ ပဵၼ်ၾရႅၼ်ႉၵၼ်ၶႃႈၶႃႈ။ မိူဝ်ႈၵႆႈတႄႉၵေႃႈ လၢတ်ႈၵႂႃႇၶႃႈၼေႃႈ မိူၼ်ၸိူင်ႉၸိူင်းဢၼ်ႁၢင်ႈႁႅၼ်း တေဢွၵ်ႇမႂ်ႇၸိူင်ႉၼႆၵေႃႈ မီးဝႆႉယူႇလၢႆလၢႆဢၼ်ၶႃႈၼေႃႈ။ မီးယူႇၶႃႈ မီးႁေ မၼ်းပေႃးၶႂ်ႈဝႃႈတႄႉ သီးရီးတႄႉ မီးသွင်ဢၼ်ၶႃႈ။ ပေႃးၶႂ်ႈဝႃႈ ဢၼ်ယဝ်ႉသဵၼ်ႈ ဢၼ်ယႂ်ႇတႄႉ မီးဢၼ်ၶႃႈ။ ၶႃႈ။ ၵေႃႈယဝ်ႉ ပီႈဢဝ်ဢၼ်လဵၵ်ႉ ဢၼ်လဵၵ်ႉဢွၼ်ႇ တီႈဝႃႈ TVC တႄႉ မီးဢၼ်ၼိုင်ႈၶႃႈ။ ၶႃႈ။ ၸိူင်ႉၼႆ ပေႃးဝႃႈၶႂ်ႈပၼ်ႁႅင်းပႂ်ႉတူၺ်းၼႆ လႆႈတူၺ်းလႆႈတီႈလႂ်ၽွင်ႈၶႃႈၼေႃႈ။ ဢေႃႈၶႃႈ ၸၢႆး ပေႃးဝႃႈမၼ်း ပေႃးဝႃႈၸၢႆးႁူႉဝႃႈ ၶဝ်တေပျႃးၵႃႈလႂ်ၼႆၼေႃႈ ၶဝ်တေၼႄၵႃႈလႂ်ၼႆ ၸၢႆးႁဝ်းတေလၢတ်ႈၼႂ်း တိၵ်ႉတွၵ်ႉ ၵေႃႈဢမ်ႇၸႂ်ႈၵေႃႈ ၸၢႆးႁဝ်းတေဢွၵ်ႇဝႃႈပဵၼ်ၼႂ်း ၾဵတ်ႉသ်ပုၵ်ႉ ၵေႃႈဢမ်ႇၸႂ်ႈၵေႃႈ တိၵ်ႉတွၵ်ႉၵေႃႈ ၸၢႆးႁဝ်းတေလၢတ်ႈၼႄၶႃႈ။ ဝႃႈၸၢႆးႁဝ်းၵေႃႈ ပႆႇႁူႉၵွၼ်ႇ တီႈၶဝ်တေၼႄၵႃႈလႂ်ၵေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ ပေႃးမႃးတူၺ်း ဢၼ်တေႃႈလဵဝ်ၼႆႉ ဢၼ်တီႈၵမ်ႈၼမ်တႄႉ တေပဵၼ်ထႆႇၸိူင်းၾၢႆႇမၢၼ်ႈၶႃႈၼေႃႈ လၢတ်ႈၵႂၢမ်းမၢၼ်ႈ။ ဢၼ်ပေႃးဝႃႈပဵၼ်ၸိူင်းတႆးႁဝ်းၶႃႈ ၸိူင်ႉၼႆၶႃႈလူး တွင်ႈမိူဝ်းၼႃႈၶႃႈၼေႃႈ တွင်ႈမီးၽႅၼ်ၵၢၼ်ဝႆႉယူႇၽွင်ႈၶႃႈ။ ဝႃႈပဵၼ်တႆးႁဝ်းၶဝ် လႆႈပေႃႉၸိူင်းမႃးႁေ ဝႃႈၶဝ်ႈၸႂ်ၶဝ်ၵေႃႈ လႆႈၶဝ်ႈၸႂ်ဝႃႈ ဝႃႈၸႂ် ဝႃႈတရၢႆႇတႃႇၶဝ် တီႈႁွင်ႉၸၢႆးႁဝ်းၼႆႉ လႆႈၶဝ်ႈၸႂ်ယူႇၶႃႈ။ ယၢင်ႇၼႆ ပဵၼ်ၸိူင်းတႆးႁဝ်းၼႃႇၼေႃႈ ၸိူင်းတႆးႁဝ်းၵေႃႈ ဢမ်ႇလႆႈတူၺ်းႁိုင်ၼႃႇၶႃႈ။ တိုၵ်ႉတွင်းဢဝ် ၸိူင်းဢၼ်ၸၢႆးႁဝ်း တိုၵ်ႉမိူဝ်ႈၵေႃႉလဵၵ်ႉၼႆႉ ဢၼ်ဝႃႈ ဢၢႆႈၸွၵ်ႇၸၢင်ႈပႅတ်ႉ ဝႃႈၸိူင်ႉၼႆၵေႃႈ တိုၵ်ႉတွင်းဢဝ် ၵူၺ်းၵႃႈ ၸိူင်းတႆးႁဝ်းၼႆႉ ဢွၵ်ႇဝႆႉႁိုင်ၼႃႇၶႃႈၼေႃႈ။ ၶႃႈ။ ၵေႃႈမိူၼ်ၼင်ႇဝႃႈၵႂႃႇၶႃႈၼေႃႈ တီႈတႄႉမၼ်းၼႆႉ ၼႂ်းၵူၼ်းၼုမ်ႇတႆးႁဝ်းၶႃႈၼေႃႈ ဝႃႈယိင်းဝႃႈၸၢႆး ဢၼ်မီးၼမ်ႉၵတ်ႉယဝ်ႉၵေႃႈ မီးႁၢင်ႈ မီးၽၢင် ႁၢင်ႈလီႁၢင်ႈငၢမ်း ၸိူဝ်းၼႆႉၵေႃႈ ၼမ်ဝႃႈၼမ်ၶႃႈၼႃႇ။ ၵူၺ်းၵႃႈ မိူၼ်ၼင်ႇ ပႆႇႁၼ်မီးပၢႆးမွၼ်း ဢၼ်တႆးႁဝ်းၶႃႈႁဵတ်းဢွၵ်ႇမႃး ၵပ်းၵပ်းတၢမ်းတၢမ်းၶႃႈၼေႃႈ။ ပေႃးဝႃႈပၢႆးမွၼ်းၼႆႉ ၵမ်ႈၼမ်တႄႉၵေႃႈ ၽဵင်းၵႂၢမ်းၼမ်ႁႂ်ႈပိူၼ်ႈၼၼ်ႉၶႃႈၼေႃႈ။ ပေႃးဝႃႈၸိူင်းၸိူဝ်းၼႆႉတႄႉၵေႃႈ ဢမ်ႇပေႃးႁၼ်ၼမ်။ ၵွပ်ႈၼၼ်လႄႈ ယူႇတီႈပဵၼ်ၸၢႆးၸိူင်းၵေႃႉႁႄၵေႃႈ ႁၼ်ထိုင်ဝႃႈ ၵၢၼ်ပၢႆးမွၼ်းတႆးႁဝ်းၼႆႉ ႁဝ်းထုၵ်ႇလီယုၵ်ႉမုၼ်းၸိူင်ႉႁိုဝ်ၽွင်ႈ ႁႂ်ႈမၼ်းၶိုတ်းၸၼ်ႉမႃးၽွင်ႈၶႃႈၼေႃႈ။ ၸႂ်ႈယဝ်ႉၶႃႈ ပဵၼ်ၼႆ ပီႈၼွင်ႉတႆးႁဝ်းၵေႃႈၼေႃႈ မၼ်းၼႃႇဝႃႈ လူဝ်ႇမီးၸိူင်းဢၼ်လီလီယူႇၶႃႈၼေႃႈ။ မိူဝ်ႈႁဝ်းၵေႃႉလဵၵ်ႉၼႆႉတႄႉ မီးယူႇဝႃႈ မၢၵ်ႇဢၢႆႈၸွၵ်ႇၸၢင်ႈပႅတ်ႉၶဝ်ဝႃႈ ၸိူင်ႉၼႆၵေႃႈ မီးၵူၼ်းၶတ်းၸႂ်ႁႄ တရၢႆႇတႃႇၶဝ် ဢၼ်ဝႃႈ ဢၼ်ၸိူင်ႉဝႃႈ သၶရိပ်ႉရၢႆႇတႃႇၶဝ် ဢၼ်ၵူၼ်းတႅမ်ႈလိၵ်ႈလွင်ႈၸိူင်းၼႆႉၵေႃႈၼေႃႈ မၼ်းၵေႃႈလူဝ်ႇၶႃႈ မၼ်းလူဝ်ႇမီးတီးမ်ယူႇၶႃႈ။ ပဵၼ်ၼင်ႇၼႆ တႆးႁဝ်းၼႆႉ လွင်ႈႁၼ်တႆး ၸၢႆးႁဝ်းႁၼ်ယၢၵ်ႈၶႃႈၼေႃႈ တႆးႁဝ်းၼႆႉ ႁဵတ်းၽႂ်ႁဵတ်းမၼ်းၵူၺ်းၶႃႈၼေႃႈ မၼ်းလႆႈဝႃႈၸွႆႈၵၼ်ႁႂ်ႈႁဵတ်း ၸိူင်ႉၼၼ် မၼ်းပႆႇမီးမႃးၶႃႈၼေႃႈ။ ႁဵတ်းၽႂ်ႁဵတ်းမၼ်း ႁႂ်ႈၶတ်းၸႂ်ၽႂ်ၶတ်းၸႂ်မၼ်းၵူၺ်းၶႃႈၼေႃႈ။ ပႆႇလႆႈ တူဝ်ႁဝ်းၵေႃႈ ပႆႇသဵၼ်ႈလီၼႆၵေႃႈ မၼ်းဝႃႈ တူဝ်ႁဝ်းပႆႇ ဢူဝ်ႇၶေႇၼႆၵေႃႈ ဢမ်ႇၸွႆႈပိူၼ်ႈၼၼ်ႉၶႃႈၼေႃႈ။ ၸႂ်ႁဝ်းႁၼ်ၺႃးတႄႉ ပေႃးပဵၼ်လႆႈတႄႉ ဝႃႈႁိုင်မႃးၵေႃႈၼေႃႈ ႁဝ်းၶႂ်ႈမီးတီႈ ၸိူင်းတႆးႁဝ်းၵေႃႈ ႁႂ်ႈၶႂ်ႈၶိုၼ်ႈယႂ်ႇၶႃႈ။ ပုၼ်ႈတၼ်းၼႆႉ သင်ဝႃႈၶႂ်ႈပၼ်ႁႅင်းၼႆၸိုင် တေလႆႈတိတ်းတၢမ်းတီႈလႂ်ၽွင်ႈၶႃႈၼေႃႈ။ ပေႃးၶႂ်ႈပၼ်ႁႅင်းၼႆတႄႉ ၸၢႆးႁဝ်းမီးယူႇၶႃႈ တိၵ်ႉတွၵ်ႉဢၶွင်ႉႁႄ ၾဵတ်ႉသ်ပုၵ်ႉဢၶွင်ႉၼႆတႄႉ ၸၢႆးႁဝ်းၸႂ်ႉၵမ်ႈၼမ်ၶႃႈ။ ဢၼ်ဝႃႈၵၢၼ်ဝႃႈၸိူင်ႉၼႆ လွင်ႈၵၢၼ်ဝႃႈၸိူင်ႉၼႆၼႆႉ ၸၢႆးႁဝ်းတၢင်ႇတီႈတိၵ်ႉတွၵ်ႉၵေႃႈၵမ်ႈၼမ်ၶႃႈ တီႈၾဵတ်ႉသ်ပုၵ်ႉၵေႃႈၵမ်ႈၼမ်ၶႃႈ။ ၵေႃႈ ယူႇမိူင်းမၢၼ်ႈၼႆႉတႄႉ ၸၢႆးႁဝ်းပႆႇၸၢင်ႈ လိူၼ်ႈလၢႆႉၼႂ်းတိၵ်ႉတွၵ်ႉၶႃႈၼႃႇ။ ၶဝ်ပိၵ်ႉဝႆႉမိူင်းမၢၼ်ႈၶႃႈ။ ၶႃႈ။ မိူင်းထႆးတႄႉလႆႈၶႃႈ။ ၶႃႈ။ ပုၼ်ႈၼၼ်ႉ ၸိုဝ်ႈဢၶွင်ႉၼႆႉ သႂ်ႇဝႆႉၸိူင်ႉႁိုဝ်ၽွင်ႈၶႃႈ။ မၼ်းၵေႃႈပဵၼ်ၸိုဝ်ႈ ၸႅၵ်ႉၵူဝ်ႇႁၢၼ်ႇၶႃႈ။ ၸႅၵ်ႉၵူဝ်ႇႁၢၼ်ႇၼႆႉ ပဵၼ်ၼႂ်းဢင်းၵိတ်ႉၵူၺ်းၶႃႈၼႃႇ။ ZGO ၵူဝ်ႇ HAN ႁၢၼ်ႇ တီႈႁိမ်းမၼ်းလႆႈယဵၼ်ဝႆႉယူႇၶႃႈ ၸၢႆးၼုမ်ႇႁၢၼ်ႇၼႆႉ။ ဢၼ်ၼႆႉၵေႃႈ ပုၼ်ႈတႃႇပီႈၼွင်ႉႁဝ်းၶႃႈ ၸိူဝ်းဢၼ်တီႈၶႂ်ႈပၼ်ႁႅင်းၶႃႈၼေႃႈ။ တိၵ်ႉတွၵ်ႉၵေႃႈမီး ယဝ်ႉၵေႃႈ ၾဵတ်ႉသ်ပုၵ်ႉၼႆၶႃႈ။ ၶႃႈ ပေႃးယဝ်ႉၵေႃႈ ဢၼ်တီႈၶႂ်ႈထၢမ်ထႅင်ႈၶေႃႈၼိုင်ႈတႄႉၵေႃႈ ယူႇတီႈပီႈႁဝ်းၵေႃႈ ပဵၼ်ၵူၼ်းၼုမ်ႇၵေႃႉၼိုင်ႈ ဢၼ်တီႈတိုၵ်ႉၶတ်းၸႂ် ပႆယၢင်ႈၸူးယိူင်းမၢႆၶႃႈၼေႃႈ။ ၽၢႆႇၼိုင်ႈၵေႃႈ ပေႃးၶႃႈမႃးတူၺ်း မိူၼ်ၸိူင်ႉမိူင်းႁဝ်းတေႃႈလဵဝ်ၼႆႉတႄႉ ႁူႉၵၼ်ယူႇၶႃႈၼေႃႈ၊ လႆႈပၢႆႈၽေးသိုၵ်းၽေးသိူဝ်ၸိူဝ်းၼႆႉ လႆႈပၢႆႈလၢႆဢၼ်လၢႆလွင်ႈ။ ယဝ်ႉၵေႃႈ ၵူၼ်းၼုမ်ႇမၢင်ၸိူဝ်းၵေႃႈ ၵႂႃႇႁႃႁဵတ်းၵၢၼ်တၢင်ႇတီႈတၢင်ႇမိူင်းၸိူဝ်းၼႆႉၵေႃႈ မီးၼမ်ၶႃႈၼေႃႈ။ မၢင်ၸိူဝ်းၵေႃႈ ႁၢမ်းတိုဝ်ႉတၢင်း ဢမ်ႇလႆႈႁဵၼ်းလႆႈလိၵ်ႈလၢႆး၊ မၢင်ၸိူဝ်းၵေႃႈ တေဝႃႈႁိုဝ် မီးဝႃႇသၼႃႇ ၶႂ်ႈႁဵတ်းၶႂ်ႈသၢင်ႈယူႇၵေႃႈ ဢမ်ႇလႆႈႁဵတ်း လႆႈပွႆႇၽၢၵ်ႇၵႂႃႇပႅတ်ႈ ၸိူင်ႉၼၼ်ၶႃႈၼေႃႈ။ ပေႃးၼၼ်ၼႆၸိုင် ယူႇတီႈပီႈၵေႃႈ ပဵၼ်ၵူၼ်းၼုမ်ႇၵေႃႉၼိုင်ႈႁေၼႆ ၶႂ်ႈၽၢၵ်ႇၶေႃႈၵႂၢမ်းပၼ်ႁႅင်းၸႂ် ၸိူင်ႉႁိုဝ်ၽွင်ႈဢေႃႈ။ ၸႂ်ႈၶႃႈ။ ၸႂ်ႁဝ်းၵေႃႈ ယၢမ်ႈပၢႆႈသိုၵ်းယူႇၶႃႈၼႃႇၼေႃႈ။ လုၵ်ႈလၢၼ်ၵေႃႈႁေ မိူဝ်ႈပီႈၼွင်ႉပီႈဢူႈပေႃႈမႄႈၵေႃႈ လႆႈပၢႆႈသိုၵ်း ယၢမ်ႈပၢႆႈသိုၵ်းႁေ ၵႂႃႇၽႅဝ်တွင်ႇၵျီးၶႃႈၼေႃႈ။ ႁဵတ်းႁိုဝ်ၵေႃႈ ပီႈၼွင်ႉတႆးႁဝ်း ယႃႇပေၸႂ်တူၵ်းၶႃႈၼႃႇ။ ႁဝ်းၵေႃႈ ႁူႉယူႇၼႃႇ မၼ်းပဵၼ်ဝႃႈ ၵႂၢမ်းၼႆႉ လွင်ႈသႅင်ဝႃႈၸိူင်ႉၼႆၼႆႉ ပေႃးဢမ်ႇတွႆႇၸဵပ်းၸဵပ်းၼႆၵေႃႈ မၼ်းပဵၼ်သႅင်မႃးၶႃႈၼေႃႈ။ ပီႈၼွင်ႉတႆးႁဝ်း ပႂ်ႉဝႆႉၸႂ်ၶႅင်ၶႅင်ၶႃႈၼႃႇ။ ပေႃးဝႃႈလွင်ႈမိူင်းၶိုၼ်ႈလီမႃး ဝႃႈၽိင်ႈထုင်းႁဝ်းၵေႃႈ ၶိုၼ်ႈယႂ်ႇမႃးထႅင်ႈၼႆတႄႉ ႁဝ်းတေယူႇတီႈဢၼ်ဝႃႈ ၽိတ်ႉၼၼ်ႉၼေႃႈ။ လွင်ႈမႆႈၸႂ်ၸိူင်ႉၼႆၵေႃႈ ႁဝ်းလႆႈယူႇမိူင်းပိူၼ်ႈသေတႃႉၵေႃႈ ၼိုင်ႈဝၼ်းၼိုင်ႈ ႁဝ်းတေလႆႈၶိုၼ်းမိူဝ်းမိူင်းတႆးၶိုၼ်းၼႃႇၼေႃႈ။ ပေႃးၽႅဝ်မိူင်းတႆးႁဝ်းၶိုၼ်းၼႆ ႁဝ်းတေလႆႈယူႇတီႈဝၢၼ်ႈမိူင်းႁဝ်းႁေ ယူႇပျေႃႇပျေႃႇၶႃႈၼႃႇ။ ယႃႇပေၸႂ်တူၵ်းၶႃႈၼႃႇ။ ၸၢႆးႁဝ်းၵေႃႈပဵၼ်ၵူၼ်းၼုမ်ႇၵေႃႉလဵဝ် ၸၢႆးႁဝ်းၶတ်းၸႂ်ယူႇဝႆႉယူႇၶႃႈ။ မၼ်းၼႆႉ ပေႃးဝႃႈပျေႃႇတႄႉတႄႉ ၽႂ်ၵေႃႈဢမ်ႇပျေႃႇၼေႃႈ။ ၽႂ်ၵေႃႈဢမ်ႇပျေႃႇသေတႃႉၵေႃႈ ၶတ်းၸႂ်ၶႃႈ။ မၼ်းပဵၼ်ႁၢင်ႈ ပေႃးႁိုင်မႃးတႄႉ ႁဝ်းတေၶိုၼ်ႈယႂ်ႇမႃးၶႃႈ။ ၶႃႈ ၶႃႈ။ ပေႃးၼၼ် ၶေႃႈၵႂၢမ်းၼႂ်းဢူၵ်းၼႂ်းၸႂ် ဢၼ်တီႈၶႂ်ႈၽၢၵ်ႇထိုင်ၽူႈပၼ်ႁႅင်းၶႃႈလူး မီးၸိူင်ႉႁိုဝ်ၽွင်ႈၶႃႈ။ ဢေႃႈၶႃႈ ယိၼ်းၸူမ်းၸွမ်းတေႃႇထိုင်ပီႈၼွင်ႉတႆးၵူႈၵေႃႉ ဢၼ်မႃးတႅမ်ႈၶွမ်းမႅၼ်ႉပၼ် ၾဵတ်ႉသ်ပုၵ်ႉ ၼႂ်းတိၵ်ႉတွၵ်ႉ ၵေႃႈၸိူင်ႉၼႆၶႃႈၼေႃႈ။ ႁဵတ်းႁိုဝ်ၵေႃႈ ဢၼ်ၼႆႉပဵၼ်ႁႅင်းၸႂ်တႃႇၸၢႆး တီႈလႆႈၶတ်းၸႂ်တေႃႇတႃႇၼႃႈၶႃႈၼေႃႈ။ ယိၼ်းၸူမ်းတႄႉတႄႉၶႃႈ ၼႆႉပဵၼ်ႁႅင်းၸႂ်တႄႉတႄႉၶႃႈၼေႃႈ။ ၸၢႆးႁဝ်းတီႈၶတ်းၸႂ်တေႃႇထိုင်ပီႈၼွင်ႉတႆးႁဝ်းၶဝ် လႄႈ ဢဝ်ၵုင်ႇမုၼ်ၶေႃႈၸူမ်းၸွမ်းတႃႇၸၢႆးၶႃႈၼႃႇၼေႃႈ။ ယိၼ်းၸူမ်းၶႃႈ ယိၼ်းၸူမ်းတီႈလႆႈမီးတိုဝ်ႉတၢင်းမႃးႁူပ်ႉထူပ်းႁေၵေႃႈ တွင်ႈထၢမ်ၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၸွမ်းတႄႉၶႃႈ။ ဢေႃႈၶႃႈ ဢၼ်တီႈမိူဝ်ႈၵႆႈၶႃႈၼေႃႈ ၵေႃႈလႆႈႁပ်ႉငိၼ်းထွမ်ႇၵႂႃႇၸွမ်းၵၼ်ၼႆၶႃႈၼေႃႈ။ တီႈလႆႈႁူပ်ႉထူပ်းတွင်ႈထၢမ် ၸၢႆးၸိူင်းၶႃႈၼေႃႈ ၸၢႆးၼုမ်ႇၾႃႉၼႆၶႃႈ။ ၵူၺ်းၵႃႈဝႃႈ ၸိုဝ်ႈပၢႆးမွၼ်းတႄႉၵေႃႈ တေဝႃႈ ၸဝ်ႈၵေႃႉႁၢၼ် ဢမ်ႇၼၼ်ၵေႃႈ သၵ်ႉၵူဝ်ႁၢၼ်ၼႆၶႃႈ။ ဢေႃႈ ပီႈၼွင်ႉႁဝ်းၶႃႈ ဢၼ်ၼႆႉၵေႃႈ ၼႂ်းတိၵ်ႉတွၵ်ႉတႄႉ ယုမ်ႇယမ်ဝႃႈ သင်ၸိူဝ်ႉပီႈၼွင်ႉႁဝ်းၶႃႈ ပဵၼ်ၵူၼ်းတီႈၸႂ်ႉတိၵ်ႉတွၵ်ႉၼမ်ၼႆတႄႉၵေႃႈ တေႁၼ်မႅၼ်ႈယူႇၶႃႈၼႃႇ ႁၼ်မႅၼ်ႈယူႇ။ ယဝ်ႉၵေႃႈ ၾဵတ်ႉသ်ပုၵ်ႉ ၸဵမ်ၸိူဝ်းၼႆႉၶႃႈ မၢင်ၵေႃႉၵေႃႈဝႃႈ တူၺ်းၼႃႈတႃႁၢင်ႈၽၢင်တႄႉ လႅပ်ႈမေႃလၢတ်ႈၵႂၢမ်းတႆးၶႃႈၼေႃႈ။ တီႈတႄႉၵေႃႈ ပဵၼ်ၵူၼ်းၼုမ်ႇတႆး ပဵၼ်မၢဝ်ႇတႆးၵူၺ်းၼႆၶႃႈ။ လႄႈ မႅၼ်ႈၽွင်ႈ တိုၵ်ႉၶတ်းၸႂ် ယၢင်ႈၶဝ်ႈၼႂ်းတူင်ႇဝူင်းၵၢၼ်ပၢႆးမွၼ်း မိူၼ်ႁဝ်းၶႃႈဝႃႈ ၸၼ်ႉမိူင်းႁူမ်ႈတုမ်မၢၼ်ႈၼၼ်ႉၶႃႈၼႃႇၼေႃႈ။ ၶဝ်ႈလဵၼ်ႈၸိူင်း လၢႆလၢႆဢၼ် ယဝ်ႉၵေႃႈ ၼႂ်းၽိင်ႈၵႂၢမ်း ၸဵမ်ၸိူဝ်းၼႆႉၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁူပ်ႉထူပ်းတွင်ႈထၢမ် လွင်ႈယၢပ်ႇၽိုတ်ႇ လွင်ႈတၢင်းၶတ်းၸႂ် ပဵၼ်ၸိူင်ႉႁိုဝ်ၽွင်ႈၶႃႈၼေႃႈ။ ယဝ်ႉၵေႃႈ မႃးသၢဝ်တႆးႁဝ်းၶႃႈ ၸိူဝ်းပဵၼ်ၸၢႆးၸိူင်းၼၢင်းၸိူင်း ၸွင်ႇမီးၼမ်ႁိုဝ် ၸိူင်ႉႁိုဝ်ၽွင်ႈၼႆ မိူၼ်ၼင်ႇပီႈၼွင်ႉႁဝ်းၶႃႈ လႆႈထွမ်ႇငိၼ်းၵႂႃႇမိူဝ်ႈၵႆႈၼႆၶႃႈဢေႃႈ။ သင်ဝႃႈၶႂ်ႈပၼ်ႁႅင်းတူၺ်းၸိူင်းၵေႃႈလီၶႃႈၼေႃႈ၊ ဢမ်ႇၼၼ်ၵေႃႈ ၶႂ်ႈပၼ်ႁႅင်းၼႆၵေႃႈ ၵႂႃႇႁႃတူၺ်းလႆႈတီႈၼႂ်း ထိၵ်ႉထွၵ်ႉ ယဝ်ႉၵေႃႈ ၼႂ်းၾဵတ်ႉပုၵ်ႉၵေႃႈ ပၼ်ႁႅင်းၵၼ်လႆႈယႂ်ႇၼမ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယုမ်ႇယမ်ဝႃႈ တေပဵၼ်ႁႅင်းၸႂ် တႄႉတႄႉဝႃႈဝႃႈၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ဢဝ်မႃးမွၵ်ႇလၢတ်ႈၼႄပီႈၼွင်ႉႁဝ်းၶႃႈ မိူၼ်ၼင်ႇၵူၼ်းၼုမ်ႇႁဝ်း ၸိူဝ်းသူၼ်ၸႂ်ပႃးၸႂ် ၵူၺ်းၵႃႈ ဢမ်ႇႁူႉဝႃႈတေႁဵတ်းႁိုဝ်ယၢင်ႈၶဝ်ႈ ဢမ်ႇႁူႉဝႃႈတေႁဵတ်းႁိုဝ်ၵႂႃႇၶႃႈၼေႃႈ။ ပေႃးဝႃႈ ဢမ်ႇမီးတီႈၵပ်းသိုပ်ႇ တီႈႁူႉၸၵ်းမၼ်းၵေႃႈ တေယၢပ်ႇၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ်လႄႈ ၼႂ်းတူင်ႇဝူင်းၵၢၼ်ပၢႆးမွၼ်း တီႈၼႂ်းမိူင်းမၢၼ်ႈ လဵၼ်ႈၸိူင်းၸိူဝ်းၼႆႉ မၢဝ်ႇတႆးသၢဝ်တႆးၵေႃႈမီးယူႇၶႃႈၼေႃႈ။ သင်ၸိူဝ်ႉဝႃႈ သူၼ်ၸႂ်ပႃးၸႂ်ၵေႃႈ ယၢင်ႈၵႂႃႇၸွမ်းၵေႃႈလႆႈၼႆၶႃႈၼႃႇ။ ၼႆၵေႃႈ ႁႂ်ႈလႆႈပဵၼ်ပိုၼ်ႉႁူႉပၢႆးႁၼ် တွၼ်ႈတႃႇၸိူဝ်းပၼ်ႁႅင်းလႄႈသင် ၸိူဝ်းသူၼ်ၸႂ်ၾၢႆႇၼႆႉလႄႈသင်ၼႆၶႃႈ ဢဝ်မႃးႁူပ်ႉထူပ်းတွင်ႈထၢမ်သေ မႃးပိုတ်ႇၽုၺ်ႇပၼ်ပီႈၼွင်ႉႁဝ်းၶႃႈ လႆႈငိၼ်းၵႂႃႇၸွမ်းၵၼ် ၵူႈၵေႃႉၵူႈၵူၼ်း တီႈၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ပေႃးၸိူင်ႉၼၼ် လၢႆးၵၢၼ်ႁဝ်းၶႃႈ တွၼ်ႈတႃႇမိူဝ်ႈၼႆႉၵေႃႈ မီးၼင်ႇၼႆၼႆၶႃႈ။ သုတ်းယဝ်ႉၵႂႃႇ ယၢမ်းၽွင်းတေႃႈလဵဝ်ယဝ်ႉလႄႈ ၶႃႈႁဝ်းယိင်းငိုၼ်းႁွမ်ၵေႃႈ တေၵိုတ်းလိုဝ်ႈလၢႆးၵၢၼ်ဝႆႉတီႈၼႆႈသေ ၸင်ႇၵွႆႈၶိုၼ်းမႃးထူပ်းၵၼ်ထႅင်ႈ ၵၢင်ဝၢႆးဝၼ်းၶႃႈၼေႃႈ ၼႂ်းၶၢဝ်းယၢမ်း 3 မူင်းထိုင် 3 မူင်းၶိုင်ႈၼႆၶႃႈ တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇၼႆၶႃႈဢေႃႈ။ ပွတ်းၼႂ်ၼႆႉတႄႉၵေႃႈ မီးၼင်ႇၼႆသေ ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉႁဝ်းၶႃႈ ၸိူဝ်းဝႆႉၶၢဝ်းယၢမ်းမီးၵႃႈၶၼ်သေယဝ်ႉၵေႃႈ ၶဝ်ႈမႃးထွမ်ႇငိၼ်းပၼ်ဢဵၼ်ပၼ်ႁႅင်း ၸွႆႈလၢႆႉၸွႆႈသျႄး ၸဵမ်ၸိူဝ်းၼႆႉၶႃႈ ဢမ်ႇဝႃႈတၢင်း ၾဵတ်ႉပုၵ်ႉ ယူႇထုပ်ႉ ယဝ်ႉၵေႃႈ တီႈတၢင်းႁူင်းပွႆႇသဵင် မႅပ်ႉရေႇတီႇယူဝ်ႇႁဝ်းၶႃႈၼႆၶႃႈဢေႃႈ။ လိုၼ်းသုတ်းၵေႃႈ ယွၼ်းသူးပၼ် ၵူႈၵေႃႉၵူႈၵူၼ်း ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိင်ႈသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။